21 လိူၼ်ထူၼ်ႈ 1 ပီ 2020 ၼႆၶႃႈ။ ဢေႃႈၶႃႈ ႁဝ်းႁႃးမႃးထွမ်ႇငိၼ်း ဢပုမ်ႇတႆးလီထွမ်ႇၵွၼ်ႇ သီႇၸွမ်းၵၼ်ၼႆၶႃႈၼေႃႈ။ ၼူၵ်ႉယၢင်းလိူၵ်ႈၼမ်ၼႆၶႃႈ။ မိူဝ်ႈၵွၼ်ႇၵွၼ်ႇ မီးၼူၵ်ႉယၢင်းတူဝ်ၼိုင်ႈ ပႆၵႂႃႇပႆမႃး ႁိမ်းႁွင်ႈၼမ်ႉတီႈၼိုင်ႈ မၼ်းလႆႈႁႃၵိၼ်ပႃ။ မိူဝ်ႈၽွင်းမၼ်းလႆႈႁႃၵိၼ်ပႃယူႇၼၼ်ႉၼႆၶႃႈ မၼ်းထူပ်းႁၼ်ပႃတူဝ်ဢွၼ်ႇ တင်းၼမ်တင်းလၢႆၼႆၶႃႈၼေႃႈ။ ၵူၺ်းၵႃႈ မၼ်းဢမ်ႇၵိၼ်ၼႆၶႃႈ။ မၼ်းၵုမ်ႇလၢတ်ႈဝႃႈ ဢႃႈ ပႃၸိူဝ်းၼႆႉ တူဝ်လဵၵ်ႉၼႃႇလူင် မၼ်းဢမ်ႇၵိုင်ႇတၢၼ်ႇတၢင်းၵဝ်ၼႆၶႃႈၼေႃႈ။ ၵဝ်တေလိူၵ်ႈႁႃၵိၼ်ပႃတူဝ်ယႂ်ႇသေၼႆႉၶႃႈ ဝႃႈၼၼ်သေ လီၵႂႃႇႁႃပၼ်တၢင်းမိူဝ်းတၢင်းယူႇယဝ်ႉၼႆၶႃႈၼေႃႈ။ ၽိူဝ်ႇၵမ်းၼၼ်ႉ မိူင်းၵေႃႈၶမ်ႈမႃးလွႆးလွႆးၼႆၶႃႈၼေႃႈ။ ပႃတူဝ်လဵၵ်ႉၸိူဝ်းၼၼ်ႉၵေႃႈ ဢွၼ်ၵၼ်လူင်းၵႂႃႇတီႈတႂ်ႈပိုၼ်ႉ ဢၼ်ၼမ်ႉလိုၵ်ႉလိုၵ်ႉၼၼ်ႉ မူတ်းယူႇယဝ်ႉၼႆၶႃႈ။ ၵမ်းလိုၼ်းသုတ်း မၼ်းၵေႃႈ လႆႈၺွပ်းၵိၼ်ႁွႆၼၼ်ႉသေ ပွၵ်ႈမိူဝ်းၶိုၼ်းယူႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ။